သူလၵ်းႁဝ်း ၵႆႉၵဝ်မီးလဝ်ႈလႄႈ ၵႃႈပွႆးတီႈၵႃႈပွႆး။ သဝတ်းတူၺ်းၵႂႃႇၼႃႇၶႃႈ လုၵ်ႈပီႈၸၢႆးသၢင်ႇဝုၼ်ႇ ၼႆႉပီႈၸဝ်ႈဢမ်ႇၼၼ်ၵေႃႈ သဝတ်းတူၺ်းၵႂႃႇၼႃႇၶႃႈ လုၵ်ႈပီႈၸၢႆးသၢင်ႇဝုၼ်ႇ ၼႆႉပီႈၸဝ်ႈဢမ်ႇၼၼ်ၵေႃႈ ဝႃႇသၼႃႇပီႈၼွင်ႉၵုင်ႇယွင်ႇၶဝ်ၼႆႉၵေႃႈၸဝ်ႈ ပဵၼ်ၼႃႈႁိူၼ်းၼႃႈယေး ၶႂ်ႈမီးတႃသွင်တူၺ်းၼႆႁႃႉ သွင်တူၺ်း။ ဝႃႈယႃႇၼေႃႈ ပီႈၼွင်ႉ ပီႈႁဝ်းၶႃႈ သူယိၼ်းပၼ်ၼွင်ႉမႃး ၶမ်ႈၶိုၼ်းၼႆႉ ဢၼ်ပီႈႁဝ်းၶႃႈ သူယိၼ်းပၼ်ၼွင်ႉမႃး ၶမ်ႈၶိုၼ်းၼႆႉ ပီႈၵႃႈလႄႈ ၶႂ်ႈႁၼ်ႁူႉၸၵ်းၼႃႇ လုၵ်ႈမေးပီႈႁဝ်းၼႃႇ။ သႅင်ၼွင်ႉတေၵေႃႈထၢမ်ၵႂႃႇ သင်ဝႃႈသူၶႂ်ႈဢဝ်ထႅင်ႈ မီးဝႆႉၼၢင်းၵေႃႈၶၢင် တီႈၼေႃႈ ၸိုင်ဝႃႈၼႆ တေၵေႃႈယွၼ်းၼႆ တီႈမီးလူင်ၵေႃႈဢေႃႈ ၵေႃႈဢေႃႈၼေႃႈ။ သင်ဝႃႈတူၺ်းၵႂႃႇၼႆၶႃႈ လူင်ၼႆႉ တေပီႈၸၢႆးသၢင်ႇဝုၼ်ႇၼႆႉ ပီႈဢသႃႇ ဢမ်ႇၼၼ်ၵေႃႈ ပီႈႁဝ်းလႅၼ်ၼႃႇပီႈ ၼႆႉတႄႉ သင်ဝႃႈတူၺ်းၵႂႃႇၼႆၶႃႈ လုၵ်ႈပီႈၸၢႆးသၢင်ႇဝုၼ်ႇၼႆႉ ပီႈဢမ်ႇၼၼ်ၵေႃႈ ပီႈႁဝ်းလႅၼ်ၼႃႇ ဝၼ်းၼႃႈသူၵေႃႈ မီးသွင်သၢမ် မီးၼွၼ်းၶၢဝ်းယဝ်ႉပီႈ သူလႅၼ်တႆးယၢင်း မီးတႆးထုင်ႉလၼ်ႇ ၼႆႉတွင်ႇ ၸမ်ၵၼ်ၼႃႇ ဢုင်ႇယဝ်ႉၼေႃႈ။ ၼႆႉတႄႉ ၸႂ်ယူႇတီႈၼႆႈ ပီႈၸၢႆးသၢင်ႇဝုၼ်ႇၼႆႉ ပီႈဝႃႇသၼႃႇၶုၼ်ၼႆႉ ပီႈႁဝ်းသူၼ် ပေႃးပီႈဢဝ်ၼွႆႉၼၢင်းႁူဝ်ၼႃႈ ယူႇပႃႇမိူဝ်းသၢင်ႈမႄႈလူင် ၵွႆးၵႃႈႁဝ်းပီႈၵူဝ် ပီႈႁဝ်းလႆႈၼွၼ်းလွၵ်ႇတၢင်းတီႈၽႃႇ ဝၼ်းလႃႈၵေႃႈ ၵူဝ်လုၵ်ႈမေးပီႈလမ်း လိုပ်ႈႁႃမၼ်းတၼ်းၶိုၼ်းဢေႃႈ။ ပီႈထၢင်ႇဝႃႈ ပေႃးပီႈမိူဝ်းတီႈမႂ်ႇမႂ်ႇ ပေႃးၼႆ ပီႈၸႂ်ထႅင်ႈမီးၼွႆႉ ပီႈထၢင်ႇဝႃႈ ပီႈတီႈမူၼ်ႈၼႃႇ ပီႈၵေႃႈ ပီႈယူႇဝၼ်းထွမ်ႇထွမ်ႇ ၽၢႆႇပုၼ်ႉၵေႃႈ သူပီႈဢမ်ႇၶွပ်ႈ ၽၢႆႇၼႆႉၵေႃႈ သူပီႈဢမ်ႇၶွပ်ႈ ၶီႈထၢင်ႇႁေႃပႃႈလူင်။ ဢူၺ်း ဢၼေႃႈ ပီႈဢၼေႃႈ မဵဝ်းလွင်ႈၵျွင်းၼႆႉ မၢင်ပွၵ်ႈ တေၶႆႈၼႄပီႈႁဝ်းၵေႃႈ သူသမ်ႉတေဝႃႈႁဝ်းႁူႉ ၵွႆးၵႃႈ မဵဝ်းၼႆႉ တေဝႃႈၼႄ ၶႆႈၼႄပီႈၼႆႉၵေႃႈ သူသမ်ႉတေဝႃႈ ၼႆႉၼွင်ႉႁဝ်းႁူႉ ၵူဝ်ၼႃႈႁိူၼ်းပီႈႁဝ်းလူးၼေႃႈ ပီႈဢဝ်ၼႆႉ သွၼ် မီးယဝ်ႉ မီးၵေႃႉမၢႆၼိုင်ႈၼႆႉၵေႃႈ ၸၢႆးပီႈယႃႇထၢင်ႇ တေၶႆႈၶၢင်ႈထႅင်ႈမီးသွင် ၵူဝ်ပိူၼ်ႈမိူဝ်ႈယွၵ်ႇမိူဝ်ႈယဝ်ႉ ဢဝ်ၼႃႈႁိူၼ်းပီႈႁဝ်းမွင်ၼႃႈပီႈၼႃႈ။ သင်ဝႃႈ တူၺ်းၵႂႃႇၼႆၶႃႈ လူဝ်ႇၼႆႉတႄႉ ၼွင်ႉပီႈၶဝ်ၵေႃႈ ယိုဝ်းၸွမ်းၶႃႈယဝ်ႉၼႃႇ။ တီႈဢၼ်ပီႈၼွင်ႉႁဝ်းၶဝ် ၶႅပ်းပၼ်သူလီ ဝၢင်းတၢင်းသုၼ်ႇ သူၶမ်း ၶႅပ်းပၼ်မႃးတၢင်းၶိုၼ်းၼႃႇၶႃႈၼႃႇ။ ၶမ်ႈၼႆႉၵေႃႈ ၶႃႈတေႁွင်ႉပၼ် ပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈႁၢင်ႈလီ တိုၵ်းမႃးပူၼ်ႉ ႁႂ်ႈၼႃႈယူႇဢသၢၵ်ႈသူယၢမ်းယိုၼ်း ဝၼ်းၶိုၼ်းလႄႈ ၵၢမ်ႇပျေႃႇ သုတ်းသုတ်းသုတ်း ပၢၼ်ၼႆႉ။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ၸုမ်းပီႈၸုမ်းၼၢင်းတင်းသဵင်ႈ ဢမ်ႇလႆႈပၼ်ၼႂ်းယိုၼ်းငိုၼ်း ၶႃႈသူယိုၼ်းယိုၼ်း ၶႃႈမႃးၼႆႉ ႁႂ်ႈဝႃႈၸိုင် ႁႂ်ႈယိုၼ်းၶႃႈဝၢင်း ပၼ်ႁႂ်ႈပေႃးမူၼ်ႈၸႂ်မူၼ်ႈၼႃႇၶႃႈ မူၼ်ႈပွႆးမူၼ်ႈလၢမ်း ၶွၵ်ႈဝၢမ်းၼႃႇ တႃႇၶႆႈၼွၼ်းဢွၼ်ႇ ၵႂၢင်ႈႁိုဝ်ပဵၼ်ပွႆးၼႆဝႃႈ ပဵၼ်ၼႃႇပွႆး။ သဝတ်းတူၺ်းၵႂႃႇၼႃႇၶႃႈ လုၵ်ႈၸဝ်ႈၶဝ် ၵူႈၸဝ်ႈၸဝ်ႈ ယိင်းၼုမ်ႇၸၢႆးၼုမ်ႇ သေဢမ်ႇမႃးဝႃႈ ၸဵမ်မၼ်းပထဝီၵေႇ သေဢမ်ႇဝႃႈ ၶမ်းၼႆႉ သူၸဝ်ႈၸုမ်းပီႈဢိၵ်ႇၼွင်ႉ ၵူႈၸဝ်ႈ ၵႄႈၼႄသႅင်ၸိင်ႇ ယိင်းဝၢၼ်ၶႃႈ ယၢမ်းၶမ်ႈၶိုၼ်း ပိုၼ်ႉမိူင်း ဢၼ်လိူၵ်ႈၸႂ်ၸႄႈၸွမ်း။ ဝႃႈၼေႃႈ ၸိုင်ႁႂ်ႈဢဝ်ၶေႃႈၵႂၢမ်းၶႃႈမႃးယႃႉ တႃႇၶႆႈၼွၼ်းလႄႈ ၶွၼ်ႈၼႆႉ ပီႈၼွင်ႉႁဝ်းၸဝ်ႈ ပွႆးၸႂ်လၢမ်း တႃႇလႄႈ ၶႂ်ႈဢၢင်ႈၼမ်ႉၸႂ်ၼမ်ႉၶေႃး တႃမႆႈတႃမွင်ၼႆဢေႃႈ ၼႆဢေႃႈၼေႃႈ။ သင်ဝႃႈ တိုၵ်ႉၵႂႃႇၼႂ်းၶၢဝ်းလူင်ၼႆႉတႄႉ ယိၼ်းၸူမ်းၶႃႈယဝ်ႉ။ ၸဵမ်မၼ်းပီႈၼွင်ႉၶဝ် ၶႅၼ်းသူးသဵင်လႃႈ ၶႅၼ်းသူးသဵင်လႃႈၶႃႈၼႃႈ။ ၸိူင်ႉၼင်ႇ ၽယႃးၼႃႇထွမ်ႇၶႃႈ ၵူၺ်းၵႃႈၼႃႈ ၶႃႈသုမ်းထူၼ်ႈၼႆႉၼႃႇ ယင်းၶႃႈ ၶႃႈသုမ်းၶွၵ်ႈဝႃႈၼင်ႇ ၵႃႇလႃႇပၼ်ပိၵ်ႉပၼ်မွင်း တင်းမူႇၸိူဝ်းၼႆႉတႃႉ။ တူၺ်းၶႃႈလူးၸဝ်ႈ ၸုမ်းပီႈၸုမ်းၼွင်ႉႁဝ်း ၵူႈႁေႃၵူႈႁိူၼ်း ၵူႈယေးၶႃႈယဝ်ႉ ၵူႈပေႃႈၵူႈမႄႈ ၵူႈလဵင်ႉသထေး မႄႈလဵင်ႉသထေးၸဝ်ႈၼႃႇ တဵမ်ၵေႃႉမႃးၶႃႈ တဵမ်ၵေႃႉမႃးၶႃႈ တဵမ်ၵေႃႉမႃးၼင်ႈတၢင်းၼႃႈသေ ယုမ်ႇတူၺ်းၶႃႈ ၵွႆးၵူႈပေႃႈ ယုမ်ႇတၢင်းၶဝ် 7 ဝၼ်း ၸွမ်းႁူမ်ၸဵမ်ၵေႃႉမႃးၼင်ႈသေ ယုမ်ႇတူၺ်းၼႃႈၼၢင်းၶႃႈၼႆႉ ၵူႈပေႃႈ ယုမ်ႇတၢင်းၶဝ် 7 ဝၼ်း။ သင်ဝႃႈတူၺ်းၵႂၢင်ႈၼႃႈၶႃႈလူး ၼႆႉတႄႉၶႃႈၵေႃႈ သိုဝ်ႉၽၢင်မင်ႇၵလႃႇ ၶမ်ႈၼႆႉတႄႉၶႃႈၵေႃႈ သိုဝ်ႉၽၢင်မင်ႇၵလႃႇ တွၼ်ႈတႃႇပီႈၼွင်ႉႁွင်ႇတႆးၵူႈတီႈ ၸဵမ်ပီႈၸဵမ်ၼႃႈ တင်းသဵင်ႈၼေႃႈ တႃႇဝၼ်းပုၼ်ႈၽွၼ်းၼႆႉ တႆးသၢင်ႈမိူင်းပိူၼ်ႈမႃး ပျေႃႇပွႆႇၼၼ်ႉဢွၼ်ပၼ်။ ဝႃႈၼေႃႈ တူၺ်းၶႃႈလူးၸဝ်ႈ ႁဝ်းၶႃႈမႃးႁွတ်ႈမိူင်းၼႆႉ မီးမိူဝ်ႈဝႃးၵေႃႈဝၼ်းၼိုင်ႈ မိူဝ်ႈၼႆႉၵေႃႈဝၼ်းၼိုင်ႈ ၶမ်ႈဝႃးၵေႃႈၶိုၼ်းၼႃႈၼိုင်ႈ ၶမ်ႈၼႆႉၵေႃႈၶိုၼ်းၼိုင်ႈ ၵွႆးၵႃႈႁႃတီႈဝိတ်ႉတီႈၵိုတ်း ႁႃပေႃးႁၢင်ႈပေႃးႁိူၼ်း ပိူၼ်ႈမိူင်းၼႆႉဢမ်ႇမႃးပဝ်ႇ ဢေႃႈ ၸိူင်ႉႁဝ်းၼႆႉ ငၢႆႈလဝ်ႈၶႃႈ ႁႅင်းလႄႈလွႆ ႁႃတီႈၵိုတ်းၼႆႉ တီႈသဝ်းၵေႃႈဢမ်ႇဢဝ် ႁဝ်းၼႆႉ ငၢႆႈယိူင်ႈလဝ်ႈၶႃႈ ႁႅင်းလႄႈလွႆ တီႈလူင် သင်ဝႃႈ တိုၵ်ႉဝႃႈၼႆၶႃႈ လူင်ၼႆႉတႄႉ ၶႃႈၵေႃႈယိၼ်းၸူမ်းၶႃႈယဝ်ႉ။ ၸဵမ်မၼ်းပီႈၼွင်ႉႁဝ်းၶဝ် ဝၢၼ်ႈမႂ်ႇပီႈၼွင်ႉၼႃႈၼွင်ႉ ၸဵမ်ပီႈၼွင်ႉၵုင်းယွင်လွႆ ငူးတိုဝ်ႉမွၼ်းႁဝ်းၶဝ်ၶႃႈၼေႃႈ။ ၶမ်ႈၼႆႉတႄႉ ၶႃႈၵေႃႈတေသူးပၼ်တၢင်းငိုၼ်းၶိုၼ်းၶႃႈၼႃႈ။ တေသူးငိုၼ်းသူးၶမ်းမႃးမႃး ၶႃႈၸိုင်ၸႃႉထူၼ်ႈၼႆႉၼႃႈ ၶွႆၵေႃႈႁဝ်းၶွႆ။ ဝႃႈၼႃႈ ၵမ်းၼႆႉ ၸွမ်းႁူမ်ႈၸဵမ်ၵေႃႉႁူင်ၶပ်ႉၽၵ်း ၶႂ်ႈဢဝ်သဝ်း ၵမ်းၼႆႉ ၸွမ်းႁူမ်ႈၸဵမ်ၸႃႉ ၸွမ်းႁူင်ၶပ်ႉၽၵ်း ပၼ်တၵ်းတၵ်းတမ်း ၸွမ်းႁူမ်ႈၸဵမ်ၸႃႉငိုၼ်း ၸဝ်ႈၶမ်းဢွၼ်ႇဢွၼ်ႇႁၢင်ႈႁဵတ်းဝႆႉ ၸွမ်းႁူမ်ႈၸဵမ်ၸႃႉငိုၼ်း ၸဝ်ႈၶမ်းဢွၼ်ႇဢွၼ်ႇႁၢင်ႈႁဵတ်းဝႆႉ။ သင်ဝႃႈ တူၺ်းၵႂႃႇၼႃႈၶႃႈလူး ၸွမ်းၸဵမ်မၼ်းၵေႃႈ မိူဝ်ႈၵေႃႉၶဝ်ၵေႃႈၵျေႃႇ ၸွမ်းၸဵမ်မၼ်းၵေႃႈ လေႃႇၼမ်ႉယိုဝ်းၼမ်ႉၼဵင်ႈ တႄႉၶႃႈယဝ်ႉ။ ၸွမ်းၸဵမ်ၵေႃႉႁုင်ၶဝ်ႈ ၵေႃႉၸဝ်ႈၽၢၵ်ႇဢၼ်ၼႆႉ ၸွမ်းၸဵမ်ၸဝ်ႈတႃႇၼ ဢမ်ႇထီႇၵႃႈတၢင်းသဵင်ႈၶႃႈယဝ်ႉ။ သဵင်ႈၸိုင်ဢွၼ်ၶႃႈ ၵႅမ်ဢၢင်ႈမၢၵ်ႇၶႆႈ တီႈၼႆႈသူၸဝ်ႈတွင်းထူၼ်ႈ မၢႆမၢၵ်ႇလွႆးလွႆး။ ဝႃႈယႃႇၼေႃႈ ၸွမ်းမႃးႁူမ်ႈ ၸိူဝ်းၸၢၼ်ႈလႆႈပဵၼ် မႄႈမိုဝ်းမႄႈၵႅင်ၶႃႈယဝ်ႉ။ ၸွမ်းႁူမ်ႈၸႃႉပႃႉ ၸၢၼ်ႈလႆႈပဵၼ် ပေႃႈႁိူၼ်းၸဝ်ႈ မိုဝ်းၼိုင်ႈ တဵမ်ၶဝ်ႈသုၵ်း မိူဝ်းၶၼ်ဢသၢၵ်ႈ။ ၸွမ်းႁူမ်ႈၸဵမ်ပီႈၸဵမ်ၼွင်ႉ ႁုင်လဵၵ်ႉၵႅင် ၸၢၼ်ႈမိူဝ်းၶူဝ်တႅင်ၶူဝ်ၽၵ်း ၸွမ်းႁူမ်ႈၸဵမ်ၸႃႉၵၢတ်ႇ ၼမ်ႉၵၢတ်ႇၼႃႈမႅင် ပၼ်ပီႈပၼ်ၼွင်ႉ မႃးယူႇမႃးၵိၼ်ၶႃႈယဝ်ႉၼေႃႈ။ သင်ဝႃႈ တူၺ်းၵႂႃႇၼႃႈၶႃႈလူး ၼႆႉတႄႉ ၸွမ်းၸဵမ်ပီႈၸၢႆးဝႃႇလိင်ႇၶႃႈယဝ်ႉ ၵေႃႈပၼ်ၶႅၼ်းသူးမႃးၼေႃႈ။ ၼႆႉတႄႉၶႃႈၵေႃႈ ၸွမ်းၸဵမ်ပီႈၸၢႆးဝႃႇလိင်ႇ ၵေႃႈၶႅၼ်းပၼ်သူးမႃး ႁႂ်ႈဝႃႈၸွမ်းသူးၸဝ်ႈ တင်းသူၼ်တင်းဝၢၼ်ႈတင်းဝႃး သူးမႃးၸဝ်ႈတႃႇၼၶမ်း ၸဝ်ႈႁဝ်းယဝ်ႉ သီႇၶႃႈ သီႇၶႃႈ ၸွမ်းၼႆႉၼႃႇၼႃႇ ၸဵမ်ၵေႃႉႁုင်ၶဝ်ႈၽၵ်း ၵွၼ်ႇတၵ်းတႃႇ သႂ်ႇဝၢၼ်ႇၽႂ်လႆႈၵိၼ်ၵေႃႈ ဝႃႈၼၼ်ၼႃႇ ဝႃႈၼႆ။ ၸွႆးၵျေႃႇ လႆႈမႃးၵျေႃႇသေ ဢမ်ႇမႃးဝႃႈ မိူဝ်ႈၽုၵ်ႈမႃးပူၼ်ႉ ၵႃႈၼႂ်းမိူင်းပၢင် မိူင်းဢွၼ်ၸဝ်ႈၵျႃႇမႃႇလႃႇ သဵင်ႈၸိုင်ၼွင်ႉဢွၼ်ၶႃႈ ၵျႃႇမႃႇ မိူဝ်ႈယၢမ်းၼႆႉ တေပေႃးလိုမ်းၸဵမ်ၵၢင်ဢွၼ် တေဢဝ်ဝၢင်းတၢင်း ဝႃႈယၢမ်းၼႆႉ တူၺ်းၶႃႈလူးသင် တေဢၼ်ယၢမ်ႈပဵၼ်ၼွင်ႉယၢမ်ႈၵေႃႈ ႁၵ်ႉၵေႃႈႁိူၼ်း ပိူၼ်ႈမိူင်းၼႆႉ ယၢမ်ႈပဵၼ်ၼႃႈ ယၢမ်ႈပႃႈ ယၢမ်ႈပေႃႈယၢမ်ႈမႄႈ ယၢမ်ႈပေႃႈၸၢင်ႈမႄႈၸၢင်ႈ ပေႃႈၵျွင်းမႄႈၵျွင်း ထုင်ႉမိူင်းၼႆႉ ၽွၼ်းဝၢင်း ပႃးတၢင်းၼွၵ်ႈ လွႆၼၼ်ႉ ဢုတ်းသိၼ်တၢင်း ပဵၼ်ႁဝ်းပီႈႁဝ်းၼေႃႈ တေယၢမ်ႈတႃႇလႆႈ တေလႆႈယၢမ်ႈပဵၼ်ၼွင်ႉမိူင်းၼႆႉ ၽၢၼ်ႇဢွင်ႇ ပႃးတၢင်းၼွၵ်ႈ လွႆပႃးၸၢင်ႈ ဝၢၼ်ႈသူၸဝ်ႈ ဢုတ်းသိၼ်တၢင်း ဢၢင်ႈတေယၢမ်ႈတႃႇလႆႈၼႆႉ။ သဝၢတ်ႇတီႇၵႂႃႇၼႃႈၶႃႈ လုင်းၼႆႉတႄႉ ၵမ်းၼႆႉၶႃႈၵေႃႈ ယိၼ်းၸူမ်း ၸဵမ်ဝႃႈ သလူင်းၽူႈၶဝ် တီႈဝၢၼ်ႈတီႈမိူင်းၼႆႉၶႃႈယဝ်ႉ ၼႆႉဝႃႈ ယွၼ်းသေငိုၼ်းၸူးၶႃႈၼႃႈ ႁႂ်ႈပေႃးလႆႈၶိုၼ်းၸူးလိူဝ်ၸႂ် ပီၼႆႉဝၼ်းၶိုၼ်း မိူၼ်သူၸဝ်ႈမႃးၶဵဝ်ႈပၼ်သူဝၢင်းတမ်း ၸူမ်းတီႈႁဝ်းၸဝ်ႈ မီးသိၼ်မီးထမ်း ထုင်ႉမိူင်းၼႆႉ မီးမဵတ်ႉတႃႇတႃႇၼႃႈ ဢၼ်မၢင်ပွၵ်ႈၼႃႈ ႁဝ်းပီႈၵူႈမိူင်းမိူင်း မၢင်တေလႆႈၶိုၼ်ႈပႆ ႁဝ်းပီႈၵူႈမိူင်းမိူင်း မၢင်တေလႆႈလွႆးၽၢတ်ႇ ၸိုင်ႁွတ်ႈမိူင်းယႂ်ႇ။ ၼႆႉတေတူၺ်းၵွၼ်ႇၼႃႈၶႃႈလူး ၶႃႈၵေႃႈ သူႇၽၢၵ်ႇမၢၵ်ႇမႅင်ႇ ၸဝ်ႈလုင်းၽူႈၸဝ်ႈၵေႃႈ ၼႆႉၵေႃႈ ႁဵတ်းဝႃႈ ၶႅမ်ႉယၢင်ႇသႅင်ၸိုင် ၶႃႈယင်းမီးထွင်ႇ ယင်းလူဝ်ႇလႆႈမီးထွင်ႇဝႃႈၼႆ ဢၼ်ၼေႃႈ ၸဝ်ႈသၽေႃးၸဝ်ႈမိူင်းၼႆႉ ၸဝ်ႈသၽေႃးၸဝ်ႈမိူင်းၼႆႉ ၼႃႇလီၶႂ်ႈဝႃႈ ဢဝ်ၶႃႈႁဝ်း ဢဝ်ၶႃႈႁဝ်း ဢၼ်ၶႂ်ႈမိူဝ်းယူႇသီႇဝွင်ႇသေဝၼ်း သဝၢတ်ႇတီႇၵႂၢင်ႈၼႃႈၶႃႈလူး ၼႆၶႃႈယဝ်ႉ ပီႈၼွင်ႉတိုၵ်ႉမွၼ်းၼေႃႈၸဝ်ႈ မိူဝ်ႈႁၼ်ၵၼ်တဵမ်ၸႃႉ တုၵ်ႉၶ မိူဝ်ႈတီႈလဵၵ်ႉၶိုၼ်းၼႃႈၽၢတ်ႇဝႃႈ သဝၢတ်ႇတီႇၵႂၢင်ႈၼႃႈၶႃႈလူး ပီႈၼွင်ႉတိုၵ်ႉမွၼ်းၼေႃႈၸဝ်ႈ မိူဝ်ႈႁၼ်ၵၼ်တဵမ်ၸႃႉ တုၵ်ႉၶ မိူဝ်ႈတီႈလဵၵ်ႉလွႆးၽၢတ်ႇဝႃႈ ၸႂ်ဢွၼ်ၶႃႈၽၢတ်ႇ ႁူႉတီႈလဵၵ်ႉၽၢတ်ႇၼႆႉ မိူဝ်ႈၽုၵ်ႈမိူင်းၵၢင်ၵႅမ် ၵႅပ်ႈယဝ်ႉ ယၢင်ႈၵႅပ်ႈၶႃႈၼႆႉ ယၢင်ႈဝၢၼ်ၶႃႈၵႅမ် ၵွင်ႈသူၸဝ်ႈဝၼ်းၼႆႉ မႃးပွၵ်ႈၸၢင်ႈႁဵတ်းၸိူင်ႉၼိုင်ႈ ၵႃႈယႃႇပေယူႇမိူဝ်ႈတၼ်း ဝႃႈယႃႇၼေႃႈ သဵင်လိၵ်ႈၼႃႈ တၢင်းလႄႈၶႂ်ႈဝႃႈ သင်ၸိူဝ်ႉဝႃႈ သူၸဝ်ႈမိူင်းၼႆႉ မီးသုမ်ႉၵႃႈ သင်ၸိူဝ်ႉဝႃႈ သူၸဝ်ႈမိူင်းၼႆႉ မီးသုမ်ႉထဵင်ႁႆႈၼႃး ဝႃႈၼႆတႄႉ ယူႇၸၢင်ႈယိင်းမၢင်ႇ ႁႅၼ်းၶိူင်ႈၶူဝ်းၶိူင်ႈလဵင်ႉ ၶႃႈမိူဝ်းဝိမိူဝ်းၶူဝ်း ဢမ်ႇလူဝ်ႇသူၸဝ်ႈမိူင်းၼႆႉ ပၼ်ၼမ်ႉပၼ်ၶဝ်ႈၼႆၵေႃႈ ႁဝ်းပီႈၸႃႉ သင်ၸိူဝ်ႉမီးသုမ်ႉႁႆႈသုမ်ႉၼႃး တီႈယူႇၸၢင်ႈႁဝ်းၶႃႈမိူဝ်းဝိၵိုတ်းၼႃႈၶူဝ်း ဢမ်ႇလူဝ်ႇသူၸဝ်ႈမိူင်းၼႆႉ ပၼ်ၼမ်ႉပၼ်ၶဝ်ႈၼႆၵေႃႈ ႁဝ်းလႆႈမိူဝ်းယူႇလၢႆၵေႃႈ လုမ်းၸႂ်ယဝ်ႉၼႄႇ။ ၶႃႈလႆႈပိူၼ်ႈဝႃႈ ၶွင်လီသေၶႃႈ သမ်ႉပႃးထႅင်ႈတၢင်းၶွင်မႃးတမႃး။ ဢလူဝ်ႇတူၺ်းၵႂႃႇၼႃႇ လုၵ်ႈပီႈၼွင်ႉယူႇသင်ၵေႃႈၵႆႉ မိူဝ်ႈၽုၵ်ႈပီႈတီႈလႄႇၽၢတ်ႇ ၼွင်ႉၼွင်ႉတီႈလႄႇၽၢတ်ႇ ပီႈတီႈယၢၼ်ဢွၵ်ႇၵႂႃႇ မၼ်းပဵၼ်မႃးမႆႈၸႂ်ၸွမ်း။ ဢလူဝ်ႇတူၺ်းၵႂႃႇၼႃႇ ၶႃႈလူဝ်ႇၶဝ် ၶဝ်တီႈယၢၼ် တီႈပႆ တူဝ်ၸႂ်ဢွၼ်ႇၼေႃႈ ၽွမ်ႉၽွမ်ႉၼေႃႈ တေယူႇတီႈယၢၼ် ယၢၼ်ပဵၼ်ၼွင်ႉမိူင်းၼႆႉ ဢဝ်ပဵၼ်မႆႈၼႆႉ သိူမ်ႈၵႃႈတႄႉ ၶႃႈဝႃႈ တွၼ်ႈတႃႇၶႃႈ ၶဝ်မႃးလႄႈ ၵိုတ်းၶမ်ႈၼႆႉ ယိင်းၶႃႈႁဝ်းလႆႈမႃးသူႇမၢၵ်ႇလၢတ်ႈ ၵွႆးၵႃႈ လႆႈမီးတီႈၵိုတ်းၶူဝ် မႃးဝၢၼ်ႈမိူင်းၼႆႉ ၸင်ႇပဵၼ်မႅၼ်ႈတၢင်းလူင်။ ဢလူဝ်ႇတူၺ်းၵႂႃႇၼႃႇ ၶႃႈလူဝ်ႇမိူဝ်ႈၼၼ်ႉ သဵင်ႈသဵင်ႈ ၶႃႈတေဢၢင်ႈၽၢတ်ႇၼႂ်းဝၢၼ်ႈႁဝ်း ၼွင်ႉမႃးတီႈႁဵၼ်းၶိူင်ႈၶူဝ်း ယၢင်ႈတၢင်းလႆႈလႃႇၼႆႉ သႅင်ၼွင်ႉယိင်းပီႈႁဝ်းၶဝ်ၵႅၼ်ႇမႆႈ တေဝႃႈယူႇၼႆႉၼႆၵေႃႈ လႆႈမီးၵေႃႉမႃးႁွင်ႉၸူးၼွင်ႉယိင်းၼႃႇ။ ဢလူဝ်ႇတူၺ်းၵႂႃႇၼႃႇ ႁႂ်ႈလူဝ်ႇၸဵမ်ပီႈၸဵမ်ၼွင်ႉ ၵူႈထဝ်ႈၵူႈၵႄႇ ၵူႈၼႄႇၵူႈဝၢၼ်ႈၵူႈၼႃး မိူဝ်ႈၵႆႈယိၼ်းၶၢဝ်ႇ မႃးထုင်ႉမိူင်းသွင်ၵေး ပီႈႁဝ်းၶဝ်ယူႇၼႃႈဝၼ်းလႃးၵေႃႈ ၶဝ်ပႆမိူဝ်းၼွၼ်း။ ဢလူဝ်ႇတူၺ်းၵႂႃႇၼႃႇ ၶႃႈလူဝ်ႇပီႈၼွင်ႉႁဝ်းၶဝ် ၶၢၼ်ႉတေဝၢင်းတၢင်းၵႂၢမ်းယဵၼ်ၼႃႇယူႇ ၵိုတ်းသေႃးယဝ်ႉ တူၺ်းၼႆႉ ယွၼ်းၵႃႈၶႃႈ လင်သိၼ်ပွႆႇၽႃႈ ပီႈဢိင်ၼွင်ႉဝၢၼ်ႈမႂ်ႇ ၵုင်းဢႃႇယွင်ႇ ဝၢၼ်ႈၼၼ်ႉၼွင်ႉၼႃႇ ၵူႈၵူၼ်းပႃး ပီႈၼွင်ႉတိုၵ်ႉမွၼ်းၼႂ်းၶဝ်ယူႇၶႃႈ။ ၼၢင်းၵေႃႈတေဝႃႈ ၵိုတ်းလိူဝ်ဝၢင်း ယွၼ်ႉတေဝႃႈ ၵိုတ်းလိူဝ်ဝၢင်း ယွၼ်ႉ။ ဢေႃႈၶႃႈၼေႃႈ ပေႃးဢဝ်တင်း ၼႂ်းၸႂ်ၶဝ် ၶဝ်ၶႂ်ႈမွၵ်ႇၶႂ်ႈလၢတ်ႈတႄႉ ၵမ်းၶႃႈ လႆႈဝတ်ႉတေႃႇမိူင်းလဵင်ႉႁင်းၵူၺ်းၶႃႈၼႆႉ ၵေႃႈၵႃႈဝႃႈ သမ်ႉမႃးႁွင်ႉၼမ်တႃႇလႆႈသေၵႃႈၵေႃႈ မႃးထိုင်လႄႈ သွင်ၶမ်ႈသွင်ၶိုၼ်းယဝ်ႉၼႆႉ ၶႂ်ႈမွင်းၵႂၢမ်းဢၼ်ၼိုင်ႈၶေႃႈၼိုင်ႈၵမ်းဝႃႈ ၶမ်းမႄႈႁၢင်ႈ ယႃႇပေမိူဝ်းလႃႈၼႆ မီးၽႂ်ဝႃႈႁေၵေႃႉၼႃႇၼေႃႈ။ ယွၼ်ႉၼၼ် ၶဝ်ၵေႃႈ တေယွၼ်းလႆႈဝႃႈ မႂ်ႇသုင်ပီႈၼွင်ႉႁဝ်းၶဝ်ၵူႈၵေႃႉ။